ၼႂ်းပွႆးမၢဝ်ႇသၢဝ် ဝၼ်းလိုၼ်းသုတ်း ဝၼ်းမိူဝ်ႈၼႆႉ ၸဝ်ႈသုပပုတ်ႉထ တေႁဵတ်းပၢင်ၶေႉၶဵင်ႇ တႃႇလိူၵ်ႈၵူႈ ပၼ်လုၵ်ႈယိင်းမၼ်းၸဝ်ႈ။ ၵေႃႉဢၼ်ပေႉၼႂ်းပၢင်ၶေႉၶဵင်ႇၼႆႉ တေလႆႈၵူပ်ႉၵူႈပၢင်ၶႅၵ်ႇၸွမ်း ၸဝ်ႈယိင်းယသေႃးထရႃး။ သူလၢတ်ႈ တေဝႃႈတႃႇတဵဝ်းႁႃႉဝႃႈ မၼ်းတေလႆႈႁဵတ်းၸိူင်ႉႁိုဝ်။ ႁဝ်းလၢတ်ႈယဝ်ႉ လႄႈႁဝ်းလၢတ်ႈပုင်ႇၼႃးထမ်ႇမၼိတ်ႉဝႆႉယဝ်ႉ။ မၼ်းတေၶိုင်ၵၢၼ်ၵူၺ်း။ ၶႃႈယိၼ်းလီႁပ်ႉတွၼ်ႈၵူႈၵေႃႉ။ ၶႃႈၶႂ်ႈႁႂ်ႈယသေႃးထရႃးလုၵ်ႈယိင်းၶႃႈ လႆႈတႄႇၼႃႈႁိူၼ်းၸွမ်းၽူႈႁတ်းႁၢၼ်ၵျႃႉၶႅၼ်ႇ။ ဢမ်ႇဝႃႈၽႂ်ၵေႃႈယဝ်ႉ ၵေႃႉဢၼ်ပေႉလႆႈပၢင်ၶေႉၶဵင်ႇ ဝၼ်းလမ်ႇလွင်ႈဝၼ်းမိူဝ်ႈၼႆႉ ၵူၼ်းၵေႃႉၼၼ်ႉ တေလႆႈၵူပ်ႉၵူႈၸွမ်း လုၵ်ႈယိင်းၵဝ်ၶႃႈ ၸဝ်ႈယိင်းယသေႃးထရႃး။ ၸဝ်ႈၸၢႆး ၼႆႉၶႃႈၼႄႇ။ ပဵၼ်ဢီႈသင်လႃႇၼႆႉ။ ၼႆႉပဵၼ်ယႃႈယႃတႃႇၸွႆႈၸဝ်ႈၸၢႆး။ မႂ်းႁဵတ်းလီယဝ်ႉသၼ်ႇၼႃႉ ဢၼ်ဢဝ်ယႃႈယႃဢၼ်ၼႆႉမႃး။ ၸဝ်ႈၸၢႆး ဢဝ်မိုဝ်းၸဝ်ႈႁဝ်းၸုမ်ႇလူင်းၼႂ်းၼႆႉလႄႈ။ ၸဝ်ႈႁဝ်းတေလႆႈပႂ်ႉႁႂ်ႈမၼ်းႁႅင်ႈ။ ၸဝ်ႈၸၢႆး ပေႃးယႃၼႆႉႁႅင်ႈယဝ်ႉ ၽႃႇမိုဝ်းၸဝ်ႈႁဝ်းတေၵႅၼ်ႇမိူၼ်မၢၵ်ႇႁိၼ် လႄႈတေဢမ်ႇၸဵပ်းထႅင်ႈ။ တေႇဝတၢတ်ႈ လွင်ႈပၢင်ၶေႉၶဵင်ႇဝၼ်းမိူဝ်ႈၼႆႉ ၸဝ်ႈယႃႇမႆႈၸႂ်။ သီႇထၢတ်ႈၼႆႉ မိုဝ်းမၼ်းၸဵပ်းဝႆႉယူႇ။ ၵွပ်ႈၼၼ် မၼ်းတေၸႂ်ႉလွၵ်းလၢႆး တဵၵ်းဢဵၼ်လိုမ်းတူဝ်မႂ်းဢမ်ႇလႆႈ။ မႂ်းတေလႆႈႁႃလွၵ်းလၢႆး သမ်ႉသႂ်ႇတီႈမိုဝ်းမၼ်းတိၵ်းတိၵ်း။ မႂ်းတေလႆႈသမ်ႉသႂ်ႇတီႈႁွႆးၸဵပ်းမၼ်း ႁႂ်ႈမၼ်းသမ်ႉပေႃးၵၢၼ်ႉသုမ်းၵႂႃႇ။ တေႇဝတၢတ်ႈ ၵႂႃႇတိုၵ်းဢဝ်ယသေႃးထရႃးႁႂ်ႈလႆႈ။ ၶႃႈယွၼ်းၽိတ်ႈမွၵ်ႇဢဝ် ၽူႈၶဝ်ႈႁူမ်ႈပၢင်ၶေႉၶဵင်ႇ ၶဝ်ႈမႃးၼႂ်းပၢင်လႆႈယဝ်ႉ။ ၸဝ်ႈၸၢႆးတေႇဝတၢတ်ႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ ၸဝ်ႈၸၢႆးတေႇဝတၢတ်ႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ ၸဝ်ႈၸၢႆးတေႇဝတၢတ်ႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ ၸဝ်ႈၸၢႆးသိတ်ႉထၢတ်ႈ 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 ၸဝ်ႈၸၢႆးသိတ်ႉထၢတ်ႈ။ တၼ်းသေႃးပဵၼ်တႄႉပဵၼ်ဝႃႈ တေမီးသွင်ၵေႃႉၵူၺ်းလႃႇၼႄႇ။ ၼၼ်ႉၼႃႇၼေႃႈ မီးသွင်ၵေႃႉၵူၺ်းၼႆ။ ႁဵတ်းသင်တေမီးဢေႇလႃႇမႃး။ ႁဵတ်းသင်မီးသွင်ၵေႃႉၵူၺ်းလႃႇ။ ၵၢၼ်ႉသေႃးၸဵမ်မိူဝ်ႈၵႆႈပုၼ်ႉ။ ၼႆႉပဵၼ်ပၢင်ၶေႉၶဵင်ႇ တွၼ်ႈတႃႇၶႃသွင်ၵေႃႉၵူၺ်းယဝ်ႉ။ တူၺ်းမိူၼ်ဝႃႈ ၸဝ်ႈၸၢႆးတၢင်ႇၸဝ်ႈၼႆႉ ၶဝ်ဢမ်ႇလႅပ်ႈႁတ်းၶဝ်ႈၶေႉၶဵင်ႇ လႄႈ ၶဝ်ၵူဝ်ပၢင်ၶေႉၶဵင်ႇပွၵ်ႈၼႆႉ။ ယွၼ်ႉသင်လႃႇ ၸဝ်ႈၸၢႆးႁဝ်း ဢမ်ႇၶဝ်ႈႁူမ်ႈၶေႉၶဵင်ႇၸွမ်းၼႆႉ ၵူဝ်ယူႇတႄႉၶႃႈႁႃႉ။ ဢမ်ႇ တၢင်းၶေႉလႄႈဝႃႈ ၵႂႃႇၶေႉၸဝ်ႈၼေႃႇတႅၼ်းၶိူဝ်းၼႆႉ မိူၼ်တၢင်းႁႃတၢင်းၽိတ်းသႂ်ႇတူဝ်ၵူၺ်းဢေႃႈ။ ဢမ်ႇၸၢင်ႈဝႃႈလႆႈၵူၺ်း ၵမ်းၶဝ်မႃးတိုၵ်းမိူင်းႁဝ်းၵွၼ်ႇဢေႃႈ။ ၸႂ်ႈဢေႃႈ ၸဝ်ႈၸၢႆးႁဝ်းၵေႃႈ ဢမ်ႇၶဝ်ႈႁူမ်ႈၸွမ်းၶႃႈၼႆ။ ၸႂ်ႈယဝ်ႉဢႃႈ တီႈတႄႉ တေႇဝတၢတ်ႈလႄႈ သိတ်ႉထၢတ်ႈၼႆႉ မၼ်းပွၵ်ႈသင်လေႃႇ ဢဝ်ပေႉၶႃၼႆႉ မိူၼ်ၽိုၼ်ႉၽႃႇမိုဝ်းၵူၺ်းဢေႃႈ။ ယွမ်းၵႅင်ႇယၢင်ႇၸိူင်ႉၼႆၼႃႇ။ ဢႅင်ႇသွင်ဢၼ်ၽၢႆႇၼႃႈၶႃၼႆႉ မီးၵႂၢင်းသႅင်သႂ်ႇဝႆႉ။ ၽႂ်ႁႃႁၼ်လႆႈဢွၼ်တၢင်းၵေႃႈ မၼ်းၵေႃႈလႆႈလိူၵ်ႈလွၵ်းလၢႆးၵၢၼ်တေႃႇသူႈ ၼႂ်းပၢင်ၶေႉၶဵင်ႇလိူၵ်ႈၵူႈဝၼ်းမိူဝ်ႈၼႆႉ။ ဢႅင်ႇသိတ်ႉထၢတ်ႈၼၼ်ႉ မၼ်းဢမ်ႇမီး။ ၶႃႈႁၼ်ၵႂၢင်းသႅင်ယဝ်ႉ။ ၸဝ်ႈၸၢႆးတေႇဝတၢတ်ႈ ပဵၼ်ၵေႃႉတေလႆႈ လိူၵ်ႈလွၵ်းလၢႆးၵၢၼ်တေႃႇသူႈ။ ၸဝ်ႈၸၢႆးတေႇဝတၢတ်ႈ လိူၵ်ႈဢႃႈ။ ပေႃးၸိူင်ႉၼၼ် ႁဝ်းယွၼ်းတႃႉသူ ၸဝ်ႈၸၢႆးသိတ်ႉထၢတ်ႈ လွၵ်းလၢႆးၵၼ်ႉႁႅင်းၵၼ်။ လႄႈ ၽႂ်ၶႂ်ႈႁဵတ်းႁိုဝ်တီႈၵၼ်ၵေႃႈ ႁဵတ်းလႆႈ။ ၵမ်းလိုၼ်းသုတ်းမႃး ၵေႃႉဢၼ်ၸုၵ်းယူႇလႆႈ ၼႂ်းပၢင်ၶေႉၶဵင်ႇၼႆႉ ပဵၼ်ၵေႃႉဢၼ်ဢွင်ႇပေႉ။ ၵၼ်ႉႁႅင်းၵၼ်ၼႆႁႃႉ။ ၵူၺ်းၵႃႈ ၼိဝ်ႉမိုဝ်းသိတ်ႉထၢတ်ႈ ဝၢတ်ႇၸဵပ်း မၼ်းတေႁဵတ်းႁိုဝ်တေႃႇသူႈ။ ဝႆႉၸႂ်ၵႅၼ်ႇၶႅင်လႄႈလုၵ်ႈ။ တၢင်းႁၵ်ႉသူ လႄႈ လွင်ႈယုမ်ႇၸႂ်ၼၼ်ႉ ပဵၼ်ႁႅင်းသိတ်ႉထၢတ်ႈဢေႃႈ။ ၸဝ်ႈၸၢႆးသိတ်ႉထၢတ်ႈ ၸွင်ႇၸဝ်ႈႁတ်းႁပ်ႉ ၶေႃႈတႃႉၸဝ်ႈၸၢႆးတေႇဝတၢတ်ႈယူႇႁိုဝ်။ သူတူၺ်းလူး၊ ၸဝ်ႈတေႇဝတၢတ်ႈ မၢင်ႇၸဝ်ႈသိတ်ႉထၢတ်ႈယူႇၽၢႆႇလဵဝ်။ ၵူၺ်းၵႃႈ ၸဝ်ႈသိတ်ႉထၢတ်ႈၼႆႉ ဢမ်ႇႁတ်းတႅၼ်းၶိုၼ်းလႃးလႃးဢေႈ။ မၼ်းဢမ်ႇၸၢင်ႈႁဵတ်းႁိုဝ်ယိုင်။ ပေႃးမၼ်းတႅၼ်းၶိုၼ်းတေႇဝတၢတ်ႈၵေႃႈ သိတ်ႉထၢတ်ႈၵေႃႈတေသုမ်း။ ပေႃးပဵၼ်ၸိူင်ႉၼႆၵႂႃႇတိၵ်းတိၵ်းတႄႉ ၸဝ်ႈၸၢႆးၼႆႉ တိုၼ်းတေသုမ်းဢမ်ႇႁၢင်ႉယဝ်ႉ။ သုမ်းဝႃႈသုမ်းဢႃႈ ၸိူင်ႉၼႆတႄႉ။